မႂ်ႇသုင်ၶႃႈ မႃးႁူပ်ႉထူပ်းၸွမ်းၶႃႈ ၸွမ်ၶမ်းထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၸွမ်ၶမ်းဢဝ်ၶေႃႈမုၼ်း ၶေႃႈဝူၼ်ႉလီလီ တႃႇ 21 ဝၼ်း မႃးၽၢၵ်ႇပၼ်ပီႈၼွင်ႉၶဝ် မႃးပႅင်ႇပၼ်ပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးယူႇသီႇႁူဝ်ၶေႃႈၼႆၶႃႈၼေႃႈ။ သီႇႁူဝ်ၶေႃႈ လိူၵ်ႈပဵၼ်ၵူၼ်းၶၢၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၵွၼ်ႇတီႈတေၵႂႃႇထွမ်ႇသီႇႁူဝ်ၶေႃႈၼႆႉၼႆ ယွၼ်းႁႂ်ႈပီႈၼွင်ႉၶဝ် တဵၵ်းတိတ်းတၢမ်းလႄႈ တဵၵ်းသျႄး ယဝ်ႉၵေႃႈ တဵၵ်းၶွမ်းမႅၼ်ႉပၼ်တၢင်းႁၼ်ထိုင်ၶႃႈယိင်းၼႆၶႃႈၼေႃႈ။ ဝႆႉဝႃႈပၼ်ႁႅင်းၸႂ်ၶႃႈယိင်းလႄႈ ႁဝ်းမႃးပိၼ်ႇၶေႃႈလႅၵ်ႈလၢႆႈၵၼ်ၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉၼိုင်ႈၶႃႈ လဵပ်ႈႁဵၼ်းထွမ်ႇၶလိပ်ႉ တီႈပိူၼ်ႈပၼ်တၢင်းႁူႉၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈႁဝ်းၵႂႃႇထွမ်ႇၶလိပ်ႉ တီႈပိူၼ်ႈပၼ်တၢင်းႁူႉတၢင်းႁၼ်ၼႆ လပ်ႉလွင်းဝႃႈ ႁဝ်းတေလႆႈပဵၼ်ၵူၼ်းၵႆႉမႃးၵမ်းလဵဝ်ၼႆၶႃႈၼေႃႈ။ ယွၼ်ႉသင်လႄႈဝႃႈ တေလႆႈပဵၼ်ၵူၼ်းၵႆႉၼႆ ႁဝ်းၵႂႃႇထွမ်ႇတူၺ်းၶႃႈ။ မိူၼ်ၸိူင်ႉၼင်ႇ ၶလိပ်ႉတီႈပိူၼ်ႈပႅင်ႇပၼ်ပၼ် လွင်ႈတၢင်းႁူႉတၢင်းႁၼ် တီႈၵဵဝ်ႇၵပ်းလူၺ်ႈလွင်ႈၵၢၼ်ႁဵတ်းၶဝ်ႈၽၵ်းႁႃႉ ဢမ်ႇၼၼ်ၵေႃႈ ၵၢၼ်ႁဵတ်းၶဝ်ႈၼူမ်ႁႃႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵၢၼ်လဵပ်ႈႁဵၼ်းလွင်ႈၽႃႇသႃႇႁႃႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉယူႇတီႈႁဝ်းလႆႈၸႂ် လဵပ်ႈႁဵၼ်းၵဵဝ်ႇၵပ်းလူၺ်ႈလွင်ႈဢီႈသင်ၼႆၶႃႈၼေႃႈ။ ပေႃးဝႃႈႁဝ်းၵႂႃႇထွမ်ႇယဝ်ႉ ၶဝ်ႈၸႂ်ယဝ်ႉ ပွင်ႇၸႂ်ယဝ်ႉၼႆ ႁဝ်းယုမ်ႇယမ်ဝႃႈ ႁဝ်းတိုၼ်းတေၵႆႉသေယဝ်ႉလႄႈ ဢဝ်မႃးႁဵတ်းၸွမ်းၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိၼ်ႇလွင်ႈၶၢၼ်ႉမႃးပဵၼ်လွင်ႈၵႆႉၶေႃႈၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶေႃႈထီႉသွင်ၶႃႈ ႁူဝ်ၶေႃႈထီႉသွင်ၼႆႉ ၵႂႃႇဢၢၼ်ႇလိၵ်ႈတီႈပိူၼ်ႈပၼ်တၢင်းႁူႉၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇလိၵ်ႈတီႈပိူၼ်ႈပၼ်တၢင်းႁူႉၼႆ ႁဝ်းၵႂႃႇႁႃသိုဝ်ႉပပ်ႉလိၵ်ႈဢၼ်ၼိုင်ႈၼႆၶႃႈၼေႃႈ တီႈမၼ်းပၼ်တၢင်းႁူႉလႄႈ ပၼ်ၶေႃႈလႅၵ်ႈလၢႆႈႁဝ်း ယဝ်ႉၵေႃႈ ပၼ်လွင်ႈႁဵတ်းသၢင်ႈ လွင်ႈမႂ်ႇမႂ်ႇၼႆၶႃႈၼေႃႈ။ ႁဝ်းၵႂႃႇၸၢမ်းဢၢၼ်ႇတူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းဢၢၼ်ႇမႃးယဝ်ႉၼႆ ႁဝ်းလႆႈၶေႃႈလႅၵ်ႈလၢႆႈၸိူင်ႉႁိုဝ် ႁဝ်းလႆႈၶေႃႈဝူၼ်ႉလီလီၸိူင်ႉႁိုဝ်ၼႆ ယုမ်ႇယမ်ဝႃႈ ႁဝ်းတိုၼ်းတေမီးၸႂ်ၵႆႉ ၸႂ်ၶႂ်ႈႁဵတ်း ယဝ်ႉၵေႃႈ ၸႂ်ၶႂ်ႈလဵပ်ႈႁဵၼ်း ၸႂ်ၶႂ်ႈလူင်းမိုဝ်းႁဵတ်းၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ပိၼ်ႇပဵၼ်ၵူၼ်းၶၢၼ်ႉမႃးပဵၼ်ၵူၼ်းၵႆႉထႅင်ႈၶေႃႈၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ မႃးထႅင်ႈႁူဝ်ၶေႃႈထီႉသၢမ်ၶႃႈ။ ႁူဝ်ၶေႃႈထီႉသၢမ်ၼႆႉ ဢွၵ်ႇဢဵၼ်ႁႅင်းၼႆၶႃႈၼေႃႈ။ ဢွၵ်ႇဢဵၼ်ႁႅင်းဝၼ်းလႂ် ၶိုင်ႈၸူဝ်ႈမူင်း ဢမ်ႇၼၼ်ၵေႃႈ 10 ၼႃးထီး 20 ၼႃးထီးၵေႃႈလႆႈ မိူဝ်ႈႁဝ်းတိုၵ်ႉလိူမ်ႈတူၼ်ႈမႂ်ႇမႂ်ႇၼႆၶႃႈၼေႃႈ။ ဢေႃႈၶႃႈ ႁဵတ်းသင်လႄႈဝႃႈ ဢွၵ်ႇဢဵၼ်ႁႅင်းဝႃႈ လႅၵ်ႈလၢႆႈပဵၼ်ၵူၼ်းၶၢၼ်ႉသေယဝ်ႉလႄႈ မႃးပဵၼ်ၵူၼ်းၵႆႉၼႆ ယွၼ်ႉပိူဝ်ႈဝႃႈ ပေႃးဝႃႈႁဝ်းမႃးဢွၵ်ႇဢဵၼ်ႁႅင်းၼႆ ႁဝ်းၵေႃႈတေလႆႈလွင်ႈပၢႆးယူႇလီလႄႈ လွင်ႈဢဵၼ်ႁႅင်းၵႅၼ်ႇၶႅင်ၼႆၶႃႈၼေႃႈ။ ယဝ်ႉၵေႃႈ လိူဝ်သေၼၼ်ႉဢမ်ႇၵႃး ၵူၼ်းတီႈၶႂ်ႈႁၢင်ႈလီ ၵူၼ်းတီႈၶႂ်ႈႁုၼ်ႇလီၼႆၶႃႈၼေႃႈ။ ဢေႃႈၶႃႈ မႃးဢွၵ်ႇဢဵၼ်ႁႅင်းၼႆ ဢၼ်ၼႆႉၵေႃႈ တေႁဵတ်းႁႂ်ႈႁုၼ်ႇၵၶျၢပ်ႈ တေႁဵတ်းႁႂ်ႈႁုၼ်ႇႁဝ်း တူဝ်ၶိင်းႁဝ်းႁၢင်ႈလီ လဝ်းမႃး ၼုင်ႈသိူဝ်ႈၽႃႈသိူဝ်ႈၶူဝ်းၵေႃႈႁၢင်ႈလီ ၼၼ်ႉယဝ်ႉၶႃႈ တေမႃးပိၼ်ႇၸႂ်ႁဝ်း တီႈႁဝ်းပဵၼ်ၵူၼ်းၶၢၼ်ႉသေယဝ်ႉလႄႈ တေႁဵတ်းႁႂ်ႈႁဝ်းပဵၼ်ၵူၼ်းၵႆႉ ယွၼ်ႉပိူဝ်ႈဝႃႈ ႁဝ်းလႆႈၽွၼ်းလီမၼ်းတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈထီႉသီႇၶႃႈ ႁူဝ်ၶေႃႈထီႉသီႇၼႆႉ မႃးၼင်ႈသမႃႇထိၼႆၶႃႈၼေႃႈ။ ၼင်ႈသမႃႇထိၼႆႉ လႆႈၸိူင်ႉႁိုဝ်လႃႇၼႆ မၼ်းတေလႆႈ လွင်ႈႁဵတ်းႁႂ်ႈႁဝ်း ၼိမ်တူဝ်ၼိမ်ၸႂ် ယဝ်ႉၵေႃႈ မီးသတိ ဝီႇရိယ ဝႆႉယူႇတႃႇသေႇၼႆၶႃႈၼေႃႈ။ ၸိူင်ႉၼင်ႇၵူၼ်းတီႈလႆႈၸႂ်ဝူၼ်ႉၼမ် ယဝ်ႉၵေႃႈ လႆႈၸႂ်ၵူၼ်း လႆႈၸႂ်တီႈပႅပ်ႇဝႃႈ ဢမ်ႇပေႃးမီးလွင်ႈၵဵဝ်ႇၸႂ် ယဝ်ႉၵေႃႈ ဢမ်ႇပေႃးမီးလွင်ႈၼိမ်တူဝ်ၼိမ်ၸႂ်ၼႆၶႃႈၼေႃႈ။ ၸၢမ်းမႃးၼင်ႈသမႃႇထိတူၺ်း ဝၼ်းလႂ် 20 ၼႃးထီး ဢမ်ႇၼၼ်ၵေႃႈ ၶိုင်ႈၸူဝ်ႈမူင်းၼႆ လပ်ႉလွင်းဝႃႈ တူဝ်ၸႂ်ႁဝ်းတေၵတ်းယဵၼ် လႄႈၵေႃႈ ႁဝ်းတေၼိမ်တူဝ်ၼိမ်ၸႂ်ၶိုၼ်ႈမႃး ယဝ်ႉၵေႃႈ လွင်ႈဢၼ်တီႈႁဝ်းၶႂ်ႈႁဵတ်းသၢင်ႈမႂ်ႇမႂ်ႇၼၼ်ႉၵေႃႈ တိုၼ်းတေဢွၵ်ႇမႃးၼႂ်းတၢင်းဝူၼ်ႉႁဝ်း ယဝ်ႉၵေႃႈ ႁဝ်းတိုၼ်းတေပဵၼ်ၵူၼ်းတီႈဢႃႇရူမ်ႇလီလႄႈ ပဵၼ်ၵူၼ်းတီႈၵႆႉၶိုၼ်ႈမႃး ၶႂ်ႈႁဵတ်း ၶႂ်ႈသၢင်ႈ ၶႂ်ႈၵႂႃႇ ၶႂ်ႈပႆ ၸၢၵ်ႇၵူၼ်းတီႈဢမ်ႇယၢမ်ႈဢွၵ်ႇဢဵၼ်ႁႅင်းၼႆၵေႃႈ တေပဵၼ်ၵူၼ်းတီႈၶႂ်ႈဢွၵ်ႇဢဵၼ်ႁႅင်းမႃးၼႆၶႃႈၼေႃႈ။ ဢေႃႈၶႃႈ ၼႂ်းသီႇႁူဝ်ၶေႃႈၼႆႉၼႆၶႃႈၼေႃႈ သင်ဝႃႈႁဝ်းႁဵတ်းၸွမ်းလႆႈၼႆ လပ်ႉလွင်းဝႃႈ ႁဝ်းပဵၼ်ၵူၼ်းၶၢၼ်ႉယူႇယဝ်ႉၼႆ တိုၼ်းဝႃႈႁဝ်းတေလႅၵ်ႈလၢႆႈတူဝ် လႅၵ်ႈလၢႆႈၸႂ်မႃးပဵၼ်ၵူၼ်းၵႆႉၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သီႇႁူဝ်ၶေႃႈ လိူၵ်ႈပဵၼ်ၵူၼ်းၶၢၼ်ႉ ႁႂ်ႈပဵၼ်ၵူၼ်းၵႆႉ တေလႆႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၸၢမ်းဢဝ်ၵႂႃႇႁဵတ်းတူၺ်း ၼႂ်းသီႇႁူဝ်ၶေႃႈ တီႈၶႃႈယိင်းမႃးပႅင်ႇပၼ်ပၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈယိင်းဢမ်ႇၸႂ်ႈဝႃႈ မႃးမွၵ်ႇလၢတ်ႈပၼ်ပီႈၼွင်ႉၶဝ်လွင်ႈလဵဝ်ၼႆၶႃႈၼေႃႈ၊ မႃးပႅင်ႇပၼ်ပၼ်ပီႈၼွင်ႉၶဝ်လွင်ႈလဵဝ်ၼႆၶႃႈၼေႃႈ။ ၶႃႈယိင်းၵေႃႈ မႃးမွၵ်ႇပၼ်တူဝ်ၸဝ်ႈၵဝ်ႇပႃး ယဝ်ႉၵေႃႈ မႃးလၢတ်ႈပၼ်တူဝ်ၸဝ်ႈၵဝ်ႇပႃး၊ တူဝ်ၸဝ်ႈၵဝ်ႇၵေႃႈ တေဢဝ်ၵႂႃႇလဵပ်ႈႁဵၼ်း ယဝ်ႉၵေႃႈ လဵပ်ႈႁဵၼ်းမႃးယဝ်ႉ ၵူၺ်းၵႃႈဝႃႈ ဢမ်ႇပႆႇ မိူၼ်ၸိူင်ႉဢဝ်ၼင်ႇဝႃႈ ယၢင်ႇၵေႃႈ ပိူၼ်ႈဝႃႈ ၵႂၢမ်းထႆးပိူၼ်ႈဝႃႈ ဝိၼႆး ဢမ်ႇပႆႇပဵၼ်ဝိၼႆးၼႆၶႃႈၼေႃႈ၊ ဢမ်ႇပႆႇႁဵတ်းတႃႇသေႇၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၶႃႈယိင်းၵေႃႈ တေဢဝ်တီႈၶႃႈယိင်းမႃးမွၵ်ႇမႃးလၢတ်ႈပၼ်ပီႈၼွင်ႉႁဝ်းၶဝ်ၼႆႁေၵေႃႈ ၵႂႃႇႁဵတ်းပၼ်ၵူႈဝၼ်း ႁဵတ်းႁႂ်ႈပဵၼ်ဝိၼႆးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ သင်ဝႃႈၶလိပ်ႉႁူဝ်ၼႆႉ ပၼ်ၽွၼ်းလီပီႈၼွင်ႉႁဝ်းၶဝ်ၼႆ ယႃႇလိုမ်းတဵၵ်းသျႄး ၵႂႃႇပၼ်ၼမ်ၼမ် ယဝ်ႉၵေႃႈ တဵၵ်းၶွမ်ႇမႅၼ်ႉဝႆႉပၼ် တႂ်ႈၶွမ်ႇမႅၼ်ႉၼႆႉ ပၼ်တၢင်းႁၼ်ထိုင် မႃးပၼ်ၶေႃႈလႅၵ်ႈလၢႆႈ မႃးပၼ်ၶေႃႈဝူၼ်ႉလီလီၵၼ်လၢႆၼႆၶႃႈၼေႃႈ။ ဢေႃႈၶႃႈ ၶႃႈယိင်းၵေႃႈ ယိၼ်းလီမႃးဢၢၼ်ႇၶွမ်ႇမႅၼ်ႉပီႈၼွင်ႉၶဝ်သေယဝ်ႉလႄႈ ၶိုၼ်းမႃး တႆႇတွင်းမႃးဝူၼ်ႉမႄးၼႆၶႃႈၼေႃႈ။ ၼင်ႇႁိုဝ်ၶလိပ်ႉတၢင်းၼႃႈတေမႃး လူင်းတူဝ်လီလီ ယဝ်ႉၵေႃႈ တေပဵၼ်ၶေႃႈမုၼ်းဢၼ်ၶိုၵ်ႉၶႅမ်ႉ 100% ၼႆၶႃႈၼေႃႈ။ ထိုင်ဝႃႈၶလိပ်ႉတီႈၽၢၼ်ႇၽၢၼ်ႇမႃး ထိုင်ၶလိပ်ႉဢၼ်ၼႆႉ ဢမ်ႇပႆႇလႆႈ 100% ဢမ်ႇပႆႇထိုင် 100% ၶေႃႈမုၼ်းမၼ်းဢမ်ႇပႆႇၶႅမ်ႉ 100% ၼႆသေတႃႉၵေႃႈ ၶႃႈယိင်းယုမ်ႇယမ်ဝႃႈ ၼႂ်းၶေႃႈလႂ်ၶေႃႈၼိုင်ႈ ၼႂ်းၶလိပ်ႉလႂ်ၶလိပ်ႉၼိုင်ႈ တိုၼ်းတေလႅၵ်ႈလၢႆႈပၼ်တၢင်းဝူၼ်ႉပီႈၼွင်ႉၶဝ်ယူႇ ဢိတ်းဢမ်ႇဢိတ်းၵေႃႈ ဢွတ်း ၼႆၶႃႈၼေႃႈ။ ဢေႃႈၶႃႈ ဢမ်ႇ 100% ၵေႃႈ မိူၼ်ၸိူင်ႉၼင်ႇဝႃႈ 88% ႁႃႉ 99% ႁႃႉ ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ၶႃႈယိင်းၵေႃႈ ၵွၼ်ႇတီႈတေလူင်းလၢႆးၼႆၵေႃႈ တေမႃးမွၵ်ႇလၢတ်ႈပၼ်ပီႈၼွင်ႉၶဝ်ဝႃႈ ၶႃႈယိင်းပဵၼ်ၵူၼ်းၶၢႆၶွင်ၼိူဝ်ဢွၼ်ႇလၢႆးၼႆၶႃႈၼေႃႈ။ ၶၢႆသိူဝ်ႈၽႃႈၶူဝ်းတႆးလႄႈ ၶၢႆဢႃႁၢၼ်သိူမ် တွၼ်ႈတႃႇပၢႆးယူႇလီၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ် လႆႈၸႂ်ၶႂ်ႈၼုင်ႈၶူဝ်းတႆးႁၢင်ႈလီလီၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်းတူၵ်းတၵ်ႉထၢမ်မႃးၼႂ်းၶေႃႈၵႂၢမ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈလႆႈၸႂ်လုမ်းလႃးပၢႆးယူႇလီတူဝ်ၸဝ်ႈၵဝ်ႇ ႁၢင်ႈၽၢင်ႁၢင်ႈလီႁၢင်ႈလဝ်းၼႆၵေႃႈ ယႃႇလိုမ်းတူၵ်းတၵ်ႉထၢမ်ၶဝ်ႈမႃး။ မီးၼမ်ႉမၼ်းငႃးလမ်လႄႈ ၶေႃႇလႃႇၵျႅၼ်ႇ တွၼ်ႈတႃႇပၢႆးယူႇလီၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေယွၼ်းလူင်းၶလိပ်ႉၵႃႈၼႆႉၵွၼ်ႇၼႆၶႃႈၼေႃႈ။ ယႃႇလိုမ်းတိတ်းတၢမ်းလႄႈ ပၼ်ႁႅင်းၼမ်ၼမ် ယဝ်ႉၵေႃႈ ပႂ်ႉတူၺ်းထႅင်ႈၶလိပ်ႉတၢင်းၼႃႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။